မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းသႃႇ ၼႆၶႃႈၼေႃႈ။ ၶၢႆၶွင်ၼိူဝ်ဢွၼ်ႇလၢႆးၶႃႈ ၸိုဝ်ႈလၢၼ်ႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၵေႃႈ ႁွင်ႉဝႃႈ သႅင်ယိင်းထုင်ႉဢူးပဵမ်ႇ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၼႂ်းတွၼ်ႈလၢႆးၵၢၼ်ဢၢၼ်ႇလိၵ်ႈႁႂ်ႈလပ်းလီ ၼႆထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးဢၢၼ်ႇ တွၼ်ႈထီႉ 84 ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် လႆႈၶဝ်ႈမႃးထွမ်ႇ ဢၼ်တီႈၶႃႈယိင်းလႆႈဢၢၼ်ႇလိၵ်ႈႁႂ်ႈလပ်းလီၼႆၼႆႉ ၼႆၵေႃႈ သင်ဝႃႈပီႈၼွင်ႉၶဝ်သူၼ်ၸႂ် ၶႂ်ႈလႆႈၶေႃႇလႃႇၵျႅၼ်ႇ ဢမ်ႇၼၼ်ၵေႃႈ ၼမ်ႉမၼ်းငႃးလမ် ဢမ်ႇၼၼ်ၵေႃႈ ၶူဝ်းတႆး ၼႆၵေႃႈ တွင်ႈတၵ်ႉမႃးထၢမ်မႃးၶႃႈယိင်းလႆႈၶႃႈၼေႃႈ။ ဢေႃႈၶႃႈ မႃးၵႂႃႇထွမ်ႇၸွမ်းၵၼ်လႆႈယဝ်ႉၶႃႈၼႃႈ။ ၼင်ႇႁိုဝ်တေလႆႈၵဵဝ်ႇၶဝ်ႈၼွၼ်းဝႆးဝႆးၼႆၶႃႈၼေႃႈ။ ဢေႃႈၶႃႈ ပႆၵၼ်လႄႈၶႃႈ။ ၽွမ်ႉၵၼ်ၼၼ်ႉ ပဵၼ်လွင်ႈဢီးလူၵၼ် ၼႆၶႃႈဝႃႈၼေႃႈ။ မႃးထွမ်ႇၸွမ်းၵၼ်ၶႃႈ။ လွင်ႈၽွမ်ႉၽဵင်ႇၼၼ်ႉ ပွင်ႇဝႃႈ လွင်ႈဢီးလူၵၼ် ပဵၼ်လွင်ႈဢီးလူၵၼ်တင်း လွင်ႈသုၼ်ႇပုၵ်ႉၵူဝ်ႇ လႄႈ လွင်ႈသုၼ်ႇတၢင်းႁူႉႁၼ် မီးၸႂ်ဢီးလူ မုင်ႈႁၼ်ဝႃႈ ၵူႈၵေႃႉမီးၼႃႈတီႈ မီးတၢင်းႁူႉႁၼ် ၽႂ်မၼ်း ပေႃးဝႃႈတၢင်ႇၵေႃႉတၢင်ႇႁဵတ်းၵႂႃႇၸွမ်းတၢင်းႁူႉႁၼ်သုၼ်ႇတူဝ်ၽႂ်မၼ်း ဢမ်ႇၼၼ် ႁဵတ်းၵႂႃႇၸွမ်းလၢႆးလဵဝ်ၵူၺ်းၼႆၸိုင် မၼ်းတေဢမ်ႇၸၢင်ႈႁဵတ်းပဵၼ်ၵႂႃႇလႆႈလီၼႆသေ ၸင်ႇမႃးႁႅင်းၽွမ်ႉၽဵင်ႇႁူမ်ႈၵၼ်ႁဵတ်း တေလၢတ်ႈတေႁဵတ်းႁႂ်ႈဝူၼ်ႉၵွၼ်ႇ တေလၢတ်ႈတေႁဵတ်းႁႂ်ႈဝူၼ်ႉၵွၼ်ႇ ၼႆၶႃႈၼေႃႈ။ တၢင်းဝူၼ်ႉၼၼ်ႉ လမ်ႇလွင်ႈၼႃႇ မၼ်းပဵၼ်ငဝ်ႈႁၢၵ်ႈၵႂၢမ်းလၢတ်ႈလႄႈ လွင်ႈႁဵတ်းသၢင်ႈၵူႈၸိူဝ်ႉ သင်ဝႃႈဝူၼ်ႉလီဝူၼ်ႉထုၵ်ႇ မႅၼ်ႈၸွမ်းလၵ်းၵၢၼ်လႄႈ လၵ်းထမ်းတြႃးၸိုင် ၵႂၢမ်းလၢတ်ႈလႄႈ လွင်ႈႁဵတ်းသၢင်ႈၵေႃႈ ပဵၼ်ၵႂႃႇတၢင်းလီ တၢင်းၶိုၼ်ႈယႂ်ႇၵူၺ်းၼႃႇ။ သင်ဝႃႈဝူၼ်ႉဢမ်ႇလီ ဢမ်ႇထုၵ်ႇမႅၼ်ႈၸိုင် ၵႂၢမ်းလၢတ်ႈလႄႈ လွင်ႈႁဵတ်းသၢင်ႈၵေႃႈ ၸၢင်ႈႁဵတ်းႁႂ်ႈၵိူတ်ႇမီးလွင်ႈလူႉသုမ်းထိုင်တူဝ်ၵဝ်ႇ လႄႈ သုၼ်ႇႁူမ်ႈပႃးယဝ်ႉ။ ယွၼ်ႉပိူဝ်ႈၼႆ ၵွၼ်ႇတေလၢတ်ႈတေႁဵတ်းဢီႈသင် တၵ်းလႆႈမီးသတိသေဝူၼ်ႉဝႃႈ ၵၢၼ်ဢၼ်တေႁဵတ်းၵႂႃႇ ၵႂၢမ်းလၢတ်ႈဢၼ်တေလၢတ်ႈၼၼ်ႉ ၽိတ်းႁိုဝ်ထုၵ်ႇ ပဵၼ်ၽွၼ်းလီႁိုဝ်ၽွၼ်းႁၢႆႉ ပဵၼ်မဵဝ်းဢၼ်လီလၢတ်ႈ ဢၼ်လီႁဵတ်းႁိုဝ် ပဵၼ်မဵဝ်းဢၼ်လီငိူင်ႉဝႄႈ။ ပေႃးဝူၼ်ႉလႆႈၶူၼ်ႉၶႆႈႁၼ်ၸိူင်ႉၼႆ တေၸၢင်ႈႁႄႉၵင်ႈၵႂၢမ်းလၢတ်ႈဢၼ်ဢမ်ႇလီ ဢမ်ႇၵိုင်ႇဢၢပ်ႈ ၵိုတ်းယိုတ်းလွင်ႈႁဵတ်းသၢင်ႈဢၼ်ဢမ်ႇထုၵ်ႇမႅၼ်ႈၸိူဝ်းၼၼ်ႉလႆႈ ၸင်ႇလၢတ်ႈ လႄႈ ႁဵတ်းသၢင်ႈမဵဝ်းဢၼ်မီးၽွၼ်းလီလႄႈ ပဵၼ်တၢင်းၶိုၼ်ႈယႂ်ႇၼၼ်ႉၵူၺ်း ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ထွမ်ႇမႃးၸွမ်းၶႃႈယိင်းယဝ်ႉလႄႈ တၢင်းဝူၼ်ႉ တၢင်းႁူႉ တၢင်းႁၼ် ထိုင်ၸိူင်ႉႁိုဝ် ယႃႇလိုမ်းၶွမ်းမႅၼ်ႉၶႃႈၼႃႈ။ ၵူၼ်းလီႁဵတ်းႁႂ်ႈတူင်ႇဝူင်းၵူၼ်းလီ ၵူၼ်းလီၸၢင်ႈႁဵတ်းႁႂ်ႈပိူၼ်ႈလီလႆႈ ပွင်ႇဝႃႈ ၵူၼ်းလီႁဵတ်းႁႂ်ႈၵိူတ်ႇမီးလွင်ႈလီၼႂ်းတူင်ႇဝူင်းၵူၼ်း တၢင်ႇၵေႃႉၵေႃႈတေလီၸွမ်း။ လွင်ႈဢမ်ႇလီၼၼ်ႉ တေႁဵတ်းႁႂ်ႈၵူၼ်းလီပဵၼ်ၵူၼ်းဢမ်ႇလီၼႆ ယၢပ်ႇယူႇ ၵူၺ်းၵႃႈ ၸၢင်ႈပဵၼ်လႆႈယူႇ သင်ဝႃႈၵူၼ်းလီၵႅၼ်ႇၶႅင် ၼႂ်းလွင်ႈလီၼႆႉၸိုင် ၵူၼ်းဢမ်ႇလီတေႁဵတ်းႁႂ်ႈၵူၼ်းလီပဵၼ်ၵူၼ်းဢမ်ႇလီၼႆ ယၢပ်ႇယူႇ။ လွင်ႈၼႆႉမၼ်းလမ်ႇလွင်ႈ တီႈလွင်ႈၵႅၼ်ႇၶႅင် ဢၼ်ၵူၼ်းလီမီး။ တၢင်းလီပိၵ်ႉ သမ်ႉဝႃႈႁဵတ်းယၢပ်ႇၼႆၵေႃႈ တေလႆႈႁဵတ်း။ လွင်ႈႁဵတ်းလီၼၼ်ႉ ၵမ်ႈၼမ် ပဵၼ်ၵၢၼ်ၽႃႇလတ်းတၢင်းၵျိူၵ်ႈလႄႈတၢင်းလူဝ်ႇၶွင်ၵူၼ်းလႄႈ ၸင်ႇဝႃႈႁဵတ်းယၢပ်ႇလႄႈႁၼ်ၽွၼ်းလီထိူင်း။ ၵူၺ်းၵႃႈ မၼ်းပဵၼ်မဵဝ်းဢၼ်လမ်ႇလွင်ႈလူဝ်ႇလႆႈႁဵတ်း၊ ပေႃးဢမ်ႇႁဵတ်းၸိုင် လွင်ႈဢမ်ႇလီဢၼ်ပဵၼ်မဵဝ်းႁဵတ်းငၢႆႈ တေၶဝ်ႈမႃးတႅၼ်းတၢင်သေ ၼမ်ၼႃႇၶိုၼ်ႈမႃး ၽႂ်းထိုင်တီႈပေႃးဢမ်ႇတၼ်းလႆႈႁူႉတူဝ် ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ထွမ်ႇမႃးၸွမ်းယဝ်ႉ လႆႈလွင်ႈႁူႉႁၼ် တၢင်းႁၼ်ထိုင်ၸိူင်ႉႁိုဝ် ယႃႇလိုမ်းၶွမ်းမႅၼ်ႉၼႃႈ။ ဢေႃႈၶႃႈ သိုပ်ႇ ဢမ်ႇသိုပ်ႇၶူၼ်ႉၶႂႃႉၵေႃႈတူၵ်းလိုၼ်း၊ ပႅၵ်ႉဝႃႈၸဝ်ႈၵဝ်ႇႁဵတ်းယဝ်ႉ ၸွမ်းလၵ်းသုၼ်ႇၵၢၼ်ႁဵၼ်းသေ လႆႈႁပ်ႉဝႂ်ပရိၼ်ႇၺႃႇ ၺႃးယဝ်ႉၵေႃႈယဝ်ႉ ႁႂ်ႈၶဝ်ႈၸႂ်ပွင်ႇၸႂ်ဝႃႈ ႁႂ်ႈၶဝ်ႈၸႂ်ပွင်ႇၸႂ်ဝႃႈ ၼႆႉမၼ်းပဵၼ်ငဝ်ႈၶမ် ပိုၼ်ႉၵၢၼ်ႁဵၼ်းၵူၺ်း ဢမ်ႇၸႂ်ႈဝႃႈၵၢၼ်ႁဵၼ်းသုတ်းယဝ်ႉ။ ၵၢၼ်ႁဵၼ်းသုတ်းယဝ်ႉ ႁႂ်ႈၶတ်းၸႂ်လဵပ်ႈႁဵၼ်းလႄႈ ၽိုၵ်းတူဝ်ၵဝ်ႇသိုပ်ႇၵႂႃႇထႅင်ႈ။ ယွၼ်ႉၵွပ်ႈဝႃႈ တၢင်းႁူႉၵူႈၸိူဝ်ႉၸိူဝ်ႉ ၸိူင်ႉၼင်ႇ ပၢႆးသၢႆႈၼႆႉ ပေႃးၽိုၵ်းၸၢမ်းၶူၼ်ႉၶႂႃႉၼႆၼႆၸိုင် မၼ်းတေၵိူတ်ႇမႃးတၢင်းႁူႉမႂ်ႇမႂ်ႇယူႇ ဢမ်ႇယဝ်ႉဢမ်ႇဝၢႆး။ ပေႃးဝႃႈၸဝ်ႈၵဝ်ႇၵိုတ်းယိုတ်း ဢမ်ႇသိုပ်ႇလဵပ်ႈႁဵၼ်းထႅင်ႈၼႆၸိုင် ဢမ်ႇႁိုင်သင် ၸဝ်ႈၵဝ်ႇတေတူၵ်း ၵၢပ်ႈ ၼၼ်ႉယဝ်ႉၶႃႈၼေႃႈ။ ၵၢပ်ႈပၢၼ်ယၢမ်းမိူဝ်ႈလဵဝ်ၼႆႉ လူဝ်ႇလႆႈလဵပ်ႈႁဵၼ်းဝႆႉယူႇတႃႇသေႇ ၼင်ႇႁိုဝ်တေတၢၼ်းၶိုတ်းပိူၼ်ႈၼႆၶႃႈၼေႃႈ။ ဢမ်ႇဝႃႈလွင်ႈၾဵတ်ႉပုၵ်ႉၶႃႈ လွင်ႈတိၵ်ႉတွၵ်ႉၶႃႈ လွင်ႈၼိူဝ်လူၵ်ႈသူဝ်ႇသျႄႇ ဢၼ်လႂ်ၵေႃႈၵႃႈယဝ်ႉ ပေႃးဝႃႈႁဝ်းဢမ်ႇလဵပ်ႈႁဵၼ်းၼႆ ႁဝ်းတေဢမ်ႇတၢၼ်းၶိုတ်းပိူၼ်ႈၼႆၶႃႈၼေႃႈ။ ပိူၼ်ႈမေႃၵႂႃႇၵေႃႈ ႁဝ်းဢမ်ႇမေႃၼႆၶႃႈၼေႃႈ။ ၵူၼ်းႁဝ်းဢမ်ႇလူဝ်ႇလႆႈယူႇတီႈလဵဝ် ႁဵၼ်းလိၵ်ႈယဝ်ႉ ဢမ်ႇၸႂ်ႈဝႃႈသုတ်းယဝ်ႉ ဢမ်ႇၸႂ်ႈၶႃႈၼႃႇ။ လူဝ်ႇလႆႈလဵပ်ႈႁဵၼ်း လူဝ်ႇလႆႈဢၢၼ်ႇ လူဝ်ႇလႆႈတူၺ်းယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇၸွမ်းၵၼ်ထႅင်ႈၶႃႈ။ ၵၢၼ်လဵပ်ႈႁဵၼ်းဢမ်ႇမီးတီႈတိုၵ်း။ ဢေႃႈၶႃႈ ၵၢၼ်လဵပ်ႈႁဵၼ်းၼႆႉ ဢမ်ႇမီးတီႈတိုၵ်းၶႃႈၼႃႇ။ လဵပ်ႈႁဵၼ်းလႆႈၼမ်ၵႃႈႁိုဝ်ၵေႃႈ တေမီးတၢင်းႁူႉၼမ်ၵႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းၸွမ်းၵၼ်ထႅင်ႈၶႃႈ။ ၵၢၼ်လဵပ်ႈႁဵၼ်း ႁဵၼ်းႁူႉဢမ်ႇမီးတီႈသုတ်းသဵင်ႈ။ ၵေႃႉၽူႈၶႂ်ႈမီးလွင်ႈၶိုၼ်ႈယႂ်ႇ ၼိူဝ်ၼႃႈၵၢၼ်တႃငၢၼ်း တေလႆႈၵႆႉဢဝ်ၸႂ်သႂ်ႇ ၶတ်းၸႂ်ႁႃတၢင်းႁူႉႁႂ်ႈၼမ်မႃးယူႇၵူႈမိူဝ်ႈ။ ပေႃးဢမ်ႇၼၼ် တေယဵၼ်းပဵၼ်ၵူၼ်းတူၵ်းၵၢပ်ႈ ဢမ်ႇတၢၼ်းပိူၼ်ႈလႄႈ ၼမ်ႉၵတ်ႉၵေႃႈတေလူတ်းယွမ်း ဢမ်ႇတူဝ်းတွၼ်း။ ဢေႃႈၶႃႈ ဢၼ်ၼႆႉ ထုၵ်ႇလီလႆႈၵဵပ်းဝူၼ်ႉသွၼ်သေၵေႃႈ လဵပ်ႈႁဵၼ်းတူၺ်းၼမ်ၼမ်ၶႃႈၼေႃႈ။ ၼင်ႇႁိုဝ်တေတၢၼ်းၶိုတ်းပိူၼ်ႈ ဢၼ်ဝႃႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၵေႃႈတေၸူပ်းၵၼ်ၼႆႉၵွၼ်ႇၼႆၶႃႈၼေႃႈ။ ၼႂ်းတွၼ်ႈတၢင်းၼႃႈ ႁဝ်းၵေႃႈၸင်ႇၵွႆႈမႃးဢၢၼ်ႇထႅင်ႈ တွၼ်ႈ 90 91 ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းလဵပ်ႈႁဵၼ်းၵႂႃႇ ဝၼ်းဢိတ်းဝၼ်းဢွတ်းယဝ်ႉၵေႃႈ ၵၢၼ်တီႈႁဝ်းလဵပ်ႈႁဵၼ်း ၵၢၼ်တီႈႁဝ်းဢၢၼ်ႇမႃးၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈလွမ်ဝူၼ်ႉတူၺ်းၸွမ်းသေယဝ်ႉၵေႃႈ မၼ်းၸႂ်ႈႁႃႉ ဢမ်ႇၸႂ်ႈႁႃႉၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ပႃႉထီႉ 9 ၼႆႉ ယိင်ႈဝူၼ်ႉဝႃႈ မၼ်းၶိုၵ်ႉၶႅမ်ႉ မၼ်းၶႅမ်ႉတႄႉတႄႉၼႆၶႃႈၼေႃႈ။ မၼ်းပၼ်ႁႂ်ႈႁဝ်းလႆႈဝူၼ်ႉလႆႈလၢႆလၢႆလွင်ႈၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇမၼ်းၸဝ်ႈၶဵၼ်ဢွၵ်ႇမႃးဝႆႉၼႆၶႃႈၼေႃႈ။ မၼ်းမိူၼ်ၵၼ်တင်းၵၢပ်ႈပၢၼ်ယၢမ်းလဵဝ်ယဝ်ႉၶႃႈၼေႃႈ။ ၵၢပ်ႈပၢၼ်ယၢမ်းလဵဝ်ၼႆႉ ဢမ်ႇဝႃႈလူၵ်ႈသူဝ်ႇသျႄႇဢၼ်လႂ်ဢၼ်လႂ်ၵေႃႈ ဢႅပ်ႉတူဝ်လႂ်တူဝ်လႂ်ၵေႃႈ ပိူၼ်ႈႁဵတ်းမႃးၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇလဵပ်ႈႁဵၼ်းၼႆ မၼ်းဢမ်ႇၶိုတ်းတၢၼ်းၸွမ်းပိူၼ်ႈလႆႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢႅပ်ႉတိၵ်ႉတွၵ်ႉၶႃႈၼႆၵေႃႈ ပိူၼ်ႈပပ်ႉပိၼ်ႇယဝ်ႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈ။ မိူၼ်ၸိူင်ႉၼင်ႇ ဢႅပ်ႉၾဵတ်ႉပုၵ်ႉၼႆၵေႃႈ ပိူၼ်ႈပပ်ႉပိၼ်ႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈ။ ပေႃးဝႃႈႁဝ်းဢမ်ႇလဵပ်ႈႁဵၼ်းတၢၼ်းၶိုတ်းၸွမ်းပိူၼ်ႈၼႆၵေႃႈ ႁဝ်းဢမ်ႇပဵၼ် ႁဝ်းဢမ်ႇမေႃၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယွၼ်းသူးႁႂ်ႈၵူႈၵေႃႉ ၼွၼ်းလပ်းၾၼ်လီလႄႈ ယွၼ်းသူးႁႂ်ႈၵူႈၵေႃႉ ၵၢမ်ႇလီ သင်ဝႃႈႁဵတ်းၵၢၼ်ၵႃႉၵၢၼ်ၶၢႆ မိူၼ်ၶႃႈယိင်းၼႆၵေႃႈ ႁႂ်ႈၵႃႉဢွင်ႇၶၢႆမၼ်ႈ ႁႂ်ႈၵႃႉဢွင်ႇၶၢႆလီၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆႉၶႃႈ။